လိူဝ်ၼႆႉ ဢမ်ႇၵႃး ၸင်ႇတၢင်ႇမီးမႃးထႅင်ႈ ဢၼ်ပဵၼ်ၸဝ်ႈတႃႇၼ လွင်းတဵၼ်းၶႃႈ ၸင်ႇတၢင်ႇမီးမႃး လုင်းၸိတ်ႉတ ၼၢင်းလိူၼ် လုင်းၵၼ်ႇၼ ပႃႈလူင်လွင်းတဵၼ်း ၸၢႆးလႅင်းၼုမ်ႇလွင်းတဵၼ်း ၸၢႆးၵွၼ်းလွင်းၶဝ်ႈမုၼ်း ၸၢႆးသိုၼ်ႇလႅင်းလွင်းတဵၼ်း ၼၢင်းလိူၼ်သႂ် ၸၢႆးၸိုၼ်ႈမိူင်းလွင်းတဵၼ်း ပႃႈၶမ်းလွင်းတဵၼ်း ပႃႈမူင်ႇလွင်းတဵၼ်း ၼၢင်းမူၺ်းလွင်းတဵၼ်း ၼၢင်းဢွၼ်သႅင်လွင်းတဵၼ်း လုင်းသိၼ်ၼရတလွင်းတဵၼ်း ၸၢႆးၵွၼ်းလႅင်းလွင်းတဵၼ်း ပႃႈၵျႃႇလွင်းတဵၼ်း ၸၢႆးၸိင်ႇတႃႇ ၼၢင်းပွႆးၼုလွင်းတဵၼ်း ၼၢင်းဢွၼ်သႅင်ၶူၺ်းလွင်းတဵၼ်း ၸၢႆးဢွင်ႇသႅင်လွင်းတဵၼ်း ၼၢင်းပဝ်ႇလူႇလွင်းတဵၼ်း ၼၢင်းဝႃႇလွင်းတဵၼ်း လႄႈ တင်းမီးမႃးထႅင်ႈ ဝၢၼ်ႈပၢင်ႇလႅင်းၶဝ် တင်းဝၢၼ်ႈတင်းၼႃး လွင်းၶဝ်ႈမုၼ်းလႄႈ ၶဝ်ႈသွႆးမႃးမႃး ၸင်ႇတၢင်ႇမီးမႃးထႅင်ႈ လုင်းပၼ်ႇပႃႇၵီႇ ၶဝ်တင်းႁိူၼ်း လွင်းၶဝ်ႈသွႆးမႃးမႃး လႄႈ ၼၢင်းၼုမ်ႇတိုၼ်းလွင်းတဵၼ်း ၸင်ႇတၢင်ႇမီးမႃးထႅင်ႈ ၸဝ်ႈတႃႇၼလူင်ၶႃႈ ၸၢႆးသေႃးၼၼ်ႇတိ ၼၢင်းသူၺ်ႇၼွႆႇ လွင်းၵေႃႇၽီႇလႄႈ ၼမ်ႉၼူမ်း ယဝ်ႉၵေႃႈ ထႅင်ႈလွင်းတဵၼ်းတီႈၶႃႈ။ သင်ဝႃႈမီးဢၼ်တူၵ်းႁူင်ႈတူၵ်းႁၢႆးၼႆၵေႃႈ ဢၼ်လႆႈမႃးသႂ်ႇၸိုဝ်ႈသႂ်ႇသဵင်ၼၼ်ႉၼႆၵေႃႈ ၶႅၼ်းတေႃႈဝႆႉၸႂ်ၸေႇတၼႃႇ ၽိူၵ်ႇသိၼ်ၶႃႈသႂ်ႇသေလႄႈ ဢူမ်သႃႇထု ဢၼုမေႃးတၼႃႇ ဢဝ်သေၵမ်းတီႈၶႃႈ။ ၶႃႈၶဝ်ၵေႃႈ တင်းတူဝ် တင်းမူတ်းတင်းသဵင်ႈ တင်းသီႇဝၢၼ်ႈသီႇၼႃႈ ဝၢၼ်ႈၸႅၼ်ႇ ဝၢၼ်ႈပၢင်ႇလႅင်း ဝၢၼ်ႈၼွင်ၼိမ်း ဝၢၼ်ႈဝွင်ႇ ယွၼ်းၵၼ်ႇတေႃးတႅမ်ႈတီႈ ၵူၼ်းသွၵ်ႈတေၵမ်သိၼ် ဝၼ်းမိူဝ်ႈၼႆႉ တေလႆႈပၼ်ပဵၼ်ပေႃႈသိၼ်မႄႈသိၼ် ၵူၼ်းထဝ်ႈၵူၼ်းၵႄႇၶႃႈ။ မိူဝ်ႈၼႆႉၵေႃႈ ပဵၼ်လွင်ႈသွင်တၢင်းၼႆၶႃႈ။ ဢေႃႈ ၶႃႈမႃးဢုပ်ႇသႃႇထု ဢၼုမေႃးတၼႃႇ ၸွမ်းၵၼ်တီႈၶႃႈ။ သင်ဝႃႈမၼ်းမီးတီႈၽိတ်းတီႈပိူင်ႈ တီႈႁိူင်းတီႈၵိူင်းၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈသေၵမ်းၶႃႈ။ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု။ သႃႇထု။